ရူဝ်းမႃႉ ဢၶၢၼ်းလူင် 16။ ၵဝ်ၶႂ်ႈႁႂ်ႈသူႁူႉလွင်ႈဢၼ်ၼွင်ႉယိင်းႁဝ်း ၽိပေႇ ဢၼ်ပွင်ၵၢၼ်ၸိူဝ်းၸဝ်ႈယူႇ ၵႃႈတီႈဝဵင်းၵဵၼ်ႇၶျေႇၼၼ်ႉ ပဵၼ်ၵူၼ်းလီဢေႃႈ။ ၵွပ်ႈပိူဝ်ႈမၼ်းပဵၼ်ၵူၼ်းၸဝ်ႈၽြႃးလႄႈ ႁပ်ႉတုင်းဢဝ်မၼ်း ၸွမ်းၵႃႈၼင်ႇဢၼ်ၵူၼ်းၸဝ်ႈၽြႃး ထုၵ်ႇလီႁဵတ်းၼၼ်ႉသေလႄႈ ပေႃးမၼ်းလူဝ်ႇတၢင်းၸွႆႈထႅမ်သေၸိူဝ်ႉသေပိူင်ၸိုင် ၸွႆႈထႅမ်မၼ်းတႃႉ။ လွင်ႈမၼ်းၸမ်ႉ မၼ်းလႆႈၸွႆႈထႅမ်ၵူၼ်းၼမ်ၼႃႇ ဢိၵ်ႇပႃးတင်းၵဝ်ဢေႃႈ။ တူင်ႉတၵ်ႉ ပရိသီးလႃႇ တင်းၽူဝ်မၼ်း ဢႃႇၵုလႃႉ ဢၼ်လႆႈႁူမ်ႈပွင်းႁဵတ်းၵၢၼ်ၸဝ်ႈယေႇသုၶရိၸ်ႈ လူၺ်ႈၵၼ်တင်းၵဝ်ၼၼ်ႉတႃႉ။ ၶဝ်ႁတ်းၶၢမ်ႇၽေးတၢင်းတၢႆပုၼ်ႈၵဝ်ဢေႃႈ။ ၵဝ်ၵူၺ်းဢမ်ႇၵႃး ၸႃႉၸဵမ်ၸိူဝ်းၸဝ်ႈ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆၵေႃႈ ဢွၼ်ၵၼ်တၢင်ႇၵျေးၸူးၶဝ်သွင်ၵေႃႉဢေႃႈ။ တူင်ႉတၵ်ႉပႃးၸွမ်း ၵူၼ်းၸိူဝ်းၸဝ်ႈဢၼ်ၸုတုမ်ၵႃႈၼႂ်းႁိူၼ်းၶဝ်ၼၼ်ႉတႃႉ။ တူင်ႉတၵ်ႉပႃး ဢေႇပေႇၼိတ်ႉ ဢၼ်ပဵၼ်ၵေႃႉသႄႈၵဝ်ႁၵ်ႉၼႃႇ ၵေႃႉဢၼ်ယုမ်ႇမၢတ်ႈၸဝ်ႈၶရိၸ်ႈ ဢွၼ်တၢင်းသေပိူၼ်ႈ ၵႃႈၼႂ်းမိူင်းဢႃႇသီႇၼၼ်ႉတႃႉ။ တူင်ႉတၵ်ႉပႃး ၼၢင်းမႃႇရိ ၵေႃႉဢၼ်ၶတ်းၸႂ်ပွင်ႁဵတ်းပုၼ်ႈသူၼၼ်ႉတႃႉ။ တူင်ႉတၵ်ႉပႃး ဢၼ်ႇတြႃးၼိတ်ႉ တင်းယူႇၼိ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၵဝ်လႄႈ လႆႈတူၵ်းထွင်ႇလူၺ်ႈၵၼ်တင်းၵဝ်ၼၼ်ႉတႃႉ။ ၼႂ်းၵႄႈၵၢင်တမၢၼ်ႇၸဝ်ႈ ၸိူဝ်းဢၼ်ဢွၵ်ႇၸိုဝ်ႈဢွၵ်ႇသဵင်လႄႈ ပဵၼ်ၶရိတ်ႉယၢၼ်ႇမႃးဢွၼ်တၢင်းၵဝ်ဢေႃႈ။ တူင်ႉတၵ်ႉပႃး ဢမ်ႇပလိ ၵေႃႉသႄႈၵဝ်ႁၵ်ႉၼႃႇ ၼႂ်းၸဝ်ႈၽြႃးၼၼ်ႉတႃႉ။ တူင်ႉတၵ်ႉပႃး ဢုရၽၢၼ်ႇ ဢၼ်ႁူမ်ႈၵၼ်ပွင်ၵၢၼ်ၸဝ်ႈၶရိၸ်ႈ လူၺ်ႈႁဝ်း ဢိၵ်ႇတင်း သႃႇတႃႇၶု ၵေႃႉသႄႈၵဝ်ႁၵ်ႉၼႃႇၼၼ်ႉတႃႉ။ တူင်ႉတၵ်ႉပႃး ဢပေႇလေႇ ၵေႃႉဢၼ်မီးသၢၵ်ႈသေႇ ၼႂ်းတၢင်းဢၼ်ရူဝ်ႇသေႇၵူဝ်ယမ်ၸဝ်ႈၶရိၸ်ႈၼၼ်ႉတႃႉ။ တူင်ႉတၵ်ႉပႃး ၵူၼ်းႁိူၼ်းၵူၼ်းယေး ဢရိတ်ႉတေႃႇပုလုၼၼ်ႉတႃႉ။ တူင်ႉတၵ်ႉပႃး ႁေႇရူဝ်းတရၢၼ်ႇ ၵေႃႉဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၵဝ် ဢိၵ်ႇတင်းပီႈၼွင်ႉၶရိတ်ႉယၢၼ်ႇ ၵူၼ်းႁိူၼ်းၵူၼ်းယေး ၼႃႇၵိသုၼၼ်ႉတႃႉ။ တူင်ႉတၵ်ႉပႃး တရုၽေႇၼိ တင်းတရုၽူဝ်းသႃႉ ၸိူဝ်းဢၼ်ၶတ်းၸႂ်ပွင်ႁဵတ်းၵၢၼ်ၸဝ်ႈၽြႃးၼၼ်ႉတႃႉ။ တူင်ႉတၵ်ႉပႃး ပေႇရုသိ ၵေႃႉသႄႈဢၼ်လီႁၵ်ႉၼႃႇ မႄႈယိင်းတီႈၵေႃႉဢၼ်ၶတ်းၸႂ်ပွင်ႁဵတ်းၵၢၼ်ၸဝ်ႈၽြႃး ၼမ်တႄႉတႄႉၼၼ်ႉတႃႉ။ တူင်ႉတၵ်ႉပႃး ရုၽု ၵေႃႉဢၼ်လႆႈၼႃႈလႆႈတႃ ၵႃႈၼႂ်းၵၢၼ်ၽြႃးပဵၼ်ၸဝ်ႈ ဢၼ်မၼ်းႁဵတ်း ဢိၵ်ႇတင်းမႄႈမၼ်း ဢၼ်မၢတ်ႈၵဝ်ပဵၼ်လုၵ်ႈၸၢႆးမၼ်းၼၼ်ႉတႃႉ။ တူင်ႉတၵ်ႉပႃး ၸႃႉၸဵမ် ဢႃႇသိၼ်ႇၵရဵတ်ႉတု၊ ၽလေႇၵုၼ်ႇ၊ ႁေႇရမိတ်ႉ၊ ပတ်ႉတရေႃးပႃႉ၊ ႁေႇရမတ်ႉ ဢိၵ်ႇတင်း ပီႈၼွင်ႉၶရိတ်ႉယၢၼ်ႇ ဢၼ်မီးယူႇလူၺ်ႈၵၼ်တင်းၶဝ်ၼၼ်ႉတႃႉ။ တူင်ႉတၵ်ႉပႃးတင်း ၽိလေႃးၵုတ်ႉ၊ ယုလိ၊ ၼေႇရု တင်းၼွင်ႉယိင်းမၼ်း ဢိၵ်ႇတင်း ဢေႃးလုမ်ႇပႃႉ တင်းၵူၼ်းၽြႃးပဵၼ်ၸဝ်ႈၵူႈၵေႃႉ ဢၼ်မီးယူႇလူၺ်ႈၵၼ်တင်းၶဝ်ၼၼ်ႉတႃႉ။ ၵေႃႉၼိုင်ႈလႄႈၵေႃႉၼိုင်ႈ တူင်ႉတၵ်ႉၼူမ်ၵၼ် မိူၼ်ၼင်ႇပီႈၼွင်ႉဢၼ်ႁၵ်ႉပႅင်းၵၼ်ၼၼ်ႉတႃႉ။ ၸိူဝ်းၸဝ်ႈၸဝ်ႈၶရိၸ်ႈတင်းလၢႆ တူင်ႉတၵ်ႉထၢမ်ႁႃသူယူႇဢေႃႈ။ ပီႈၼွင်ႉၶဝ်ဢိူၺ်း၊ ဝႆႉသတိၶဝ်ၸိူဝ်းဢၼ်ၸၢင်ႈႁဵတ်းႁႂ်ႈၽႄၵိူင်းၶႂၢႆးၵိူင်းၵၼ်၊ ၸၢင်ႈႁဵတ်းႁႂ်ႈတၢင်းယုမ်ႇမၢတ်ႈပိူၼ်ႈလူႉလႅဝ် ဢိၵ်ႇတင်းၸၢင်ႈသင်ႇသွၼ်ၶတ်းၵၼ်တင်းတၢင်းဢၼ်သူလႆႈသွၼ်ဢဝ်ဝႆႉယဝ်ႉၼၼ်ႉသေလႄႈ ဝႄႈပႅတ်ႈၵူၼ်းၸိူဝ်းၼၼ်ႉတႃႉ ဝႃႈၼႆ ၵဝ်တိုၵ်းယူင်းသူဢေႃႈ။ ၶဝ်ၸိူဝ်းၼၼ်ႉ ပွင်ဢၵျူဝ်းပုၼ်ႈတွင်ႉၶဝ်ၵူၺ်းလႄႈ ဢမ်ႇပွင်ႁဵတ်းၵၢၼ်ၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ။ ၶဝ်ၸၢင်ႈဢဝ်ၵႂၢမ်းလီၵႂၢမ်းဝၢၼ် တင်းၵႂၢမ်းဢၼ်သေႃးဝၢၼ်းသေလႄႈ ပႅတ်ႉလႅၼ်ၶဝ်ၸိူဝ်းဢၼ်ၸႂ်သိုဝ်ႈၸႂ်ယူဝ်းၼၼ်ႉဢေႃႈ။ ပိူၼ်ႈတင်းလၢႆ လႆႈႁူႉလွင်ႈတၢင်း ဢၼ်သူယုမ်ႇမၢတ်ႈ ထွမ်ႇဢဝ်ၵႂၢမ်းတြႃးၸဝ်ႈၽြႃးၼၼ်ႉလႄႈ ၵဝ်ၸူမ်းသိူဝ်းတႄႉတႄႉဢေႃႈ။ ၵဝ်ၶႂ်ႈႁႂ်ႈသူမီး ပိင်ႇၺႃႇသတိ ၼႂ်းလွင်ႈတၢင်းဢၼ်လီဢၼ်မျၢတ်ႈလႄႈ သိုဝ်ႈယူဝ်းၵၢင်းလွတ်ႈတင်း ဢပျတ်ႈတၢင်းဢၼ်ႁၢႆႉမိူၵ်ႈၼၼ်ႉဢေႃႈ။ ႁဵတ်းၼၼ်လႄႈ ၽြႃးပဵၼ်ၸဝ်ႈ ဢၼ်ပဵၼ်ငဝ်ႈႁၢၵ်ႈတၢင်းၼိမ်ၶျၢမ်းသႃႇၼၼ်ႉ တၵ်းၸဵဝ်းၶိုတ်းႁူဝ်ၸႃႇတၢၼ်ႇ တႂ်ႈတိၼ်သူဢေႃႈ။ ႁႂ်ႈၵျေးၸူးၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ မီးယူႇလူၺ်ႈသူသေၵမ်းလူၺ်ႈ။ တိမေႃးသေႇ ၵေႃႉဢၼ်ပွင်ႁဵတ်းၵၢၼ်ၸဝ်ႈ ႁူမ်ႈလူၺ်ႈၵဝ်ၼၼ်ႉ ထၢမ်ႁႃသူဢေႃႈ။ လုၵိ ယႃႇသူၼ်ႇ တင်းသေႃးသိပတႃႉ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၵဝ်ၵေႃႈ ထၢမ်ႁႃသူဢေႃႈ။ ၵဝ်ၶႃႈ တေႇရတိ ၵေႃႉဢၼ်ပဵၼ်ၸရေးတႅမ်ႈလိၵ်ႈၼႆႉၵေႃႈ ထၢမ်ႁႃသူၸဝ်ႈၼႂ်းၸဝ်ႈၽြႃးဢေႃႈ။ ၸဝ်ႈႁိူၼ်းၵဝ် ၵႃႇယု ၵေႃႉဢၼ်ႁႂ်ႈၵူၼ်းၸိူဝ်းၸဝ်ႈ ၸုတုမ်ၼႂ်းႁိူၼ်းမၼ်းၼၼ်ႉၵေႃႈ ထၢမ်ႁႃသူဢေႃႈ။ ဢေးရတ်ႉတု ၽူႈထိင်းငိုၼ်းဝဵင်း ဢိၵ်ႇတင်း ၼွင်ႉႁဝ်းၵႂႃႇၸုၵေႃႈ ထၢမ်ႁႃသူဢေႃႈ။ ႁႂ်ႈၵျေးၸူးၸဝ်ႈႁဝ်း ၸဝ်ႈယေႇသုၶရိၸ်ႈ မီးယူႇလူၺ်ႈသူ တင်းသဵင်ႈတင်းလူင်သေၵမ်းလူၺ်ႈ။ ဢႃႇမဵၼ်ႇ။ ဢွၼ်ၵၼ်ယွင်ႈယေႃးမုၼ်ၽုင်း ၽြႃးပဵၼ်ၸဝ်ႈတႃႉႁဝ်း။ မၼ်းၸဝ်ႈၸၢင်ႈႁဵတ်းႁႂ်ႈတၢင်းယုမ်ႇမၢတ်ႈသူ မၼ်ႈၶိူင်ႇၸွမ်းၼင်ႇ ၶၢဝ်ႇတြႃးသိူဝ်းပျေႃႇ ၸဝ်ႈယေႇသုၶရိၸ်ႈ ဢၼ်ၵဝ်ႁေႃးလၢတ်ႈယူႇၼၼ်ႉ ဢိၵ်ႇတင်း ၸွမ်းၼင်ႇၵျေးၸူးတၢင်းဢၼ် ၽုၺ်ႇၼႄသမႃႇတြႃး ဢၼ်လိုၵ်ႉဢၼ်လမ်ႇ ဢၼ်သိူင်ႇဝႆႉလပ်ႉဝႆႉ ၸဵမ်မိူဝ်ႈၵၢပ်ႈၵႃႇလဢွၼ်တၢင်းၼၼ်ႉဢေႃႈ။ မိူဝ်ႈလဵဝ်ၼႆႉ သမႃႇတြႃးၼၼ်ႉ လႆႈပေႃႇဢွၵ်ႇထၢင်ႇသႃးမႃး ၼႂ်းၵျၢမ်းလိၵ်ႈ ဢၼ်ပရေႃးၽႅတ်ႈၶဝ်တႅမ်ႈဝႆႉ ၵွပ်ႈပိူဝ်ႈထႃႇဝရႃႉၽြႃးပဵၼ်ၸဝ်ႈ မီးဢမိင်ႉ ႁႂ်ႈၵူၼ်းမဵဝ်းတင်းသဵင်ႈတင်းလူင် လႆႈႁူႉလႄႈ ႁႂ်ႈၶဝ်တင်းသဵင်ႈ တၵ်းယုမ်ႇမၢတ်ႈထွမ်ႇဢဝ် ၵႂၢမ်းမၼ်းၸဝ်ႈၼၼ်ႉဢေႃႈ။ ၵွပ်ႈလူၺ်ႈၸဝ်ႈယေႇသုၶရိၸ်ႈလႄႈ ႁႂ်ႈၽြႃးပဵၼ်ၸဝ်ႈ ဢၼ်ပဵၼ်သူႇလဵဝ်ၽြႃး ဢၼ်ပျေႉၸုမ်ႇတင်းပိင်ႇၺႃႇၼၼ်ႉ မီးမုၼ်ၽုင်းယႂ်ႇၼႃႇ ၵူႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတၢမ်တၢမ်သေၵမ်းလူၺ်ႈ။ ဢႃႇမဵၼ်ႇ။